ၼႆႉၵေႃႈပဵၼ်ဝၼ်းၵေႃႉႁၵ်ႉၼႆၶႃႈ။ မိူဝ်ႈၼႆႉၵေႃႈ ယဝ်ႉၵေႃႈ ႁဝ်းၶႃႈမႃးသိုဝ်ႉမွၵ်ႇ မႃးသိုဝ်ႉမွၵ်ႇၶႃႈၼႃႈ တေမိူဝ်းၽၢၵ်ႇပၼ်သၢဝ်သၢဝ်ဢၼ်ၼႂ်းႁွင်ႈၼႆၶႃႈ။ ၶႃႈ မိူဝ်းတူၺ်းၸွမ်းၵၼ်ၶႃႈၼေႃႈ။ ဝႃႈၶဝ်တေၸႂ်တိုင်ႇတဵၼ်ႈၸိူင်ႉႁိုဝ် တေမီးၸိူင်ႉႁိုဝ်ၼႆ မိူဝ်းတူၺ်းၸွမ်းၵၼ်ၶႃႈ။ သွင်ၶဝ်တေမီးတၢင်းသိူဝ်းယူႇၶႃႈၼႆ တေမိူဝ်းတူၺ်းၸွမ်းၵၼ်ၼေႃႈ မႃးလႄႈ။ ၸႂ်တိုင်ႇတဵၼ်ႈၶႃႈၼႃႈ ၸႂ်တိုင်ႇတဵၼ်ႈၶႃႈ။ မိူဝ်းလီသၢဝ်သၢဝ် မိူဝ်းၽၢၵ်ႇသၢဝ်သၢဝ်ၶႃႈ။ တင်းၸႂ်သၼ်ႇ တင်းၶႂ်ႈၵူဝ်ၶႃႈၼႆႉၼႃႈ ယၢမ်းၽၢႆႇၽွၵ်ႈၵၼ်ၼႆႉၼႃႈ။ တေထိုင်ယဝ်ႉၶႃႈ တေထိုင်ယဝ်ႉ။ တေထိုင်ယဝ်ႉၶႃႈၼေႃႈ။ ၶႃႈ တူၺ်းၸွမ်းၵၼ်ၶႃႈ ဝႃႈၸွင်ႇတေမီးတၢင်းသိူဝ်းၶႃႈ။ ၸႂ်သၼ်ႇၶႃႈၼႃႈ။ ၶွင်မႃးၽၢၵ်ႇသၢဝ်ၶႃႈ။ တႅင်ႇ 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 သိုဝ်ႉၵႂႃႇလႄႈၼႃႇ သိုဝ်ႉဝႃႈ ႁႃႉ သိုဝ်ႉၵႂႃႇလႄႈ တူႉ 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 မီးၶွင်ဢဝ်ၽၢၵ်ႇ ဢဝ်ၽၢၵ်ႇၵၼ်လွႆး ဢၼ်ၼၼ်ႉ တေမီးတၢင်းသိူဝ်းၸႂ် ႁႃႉ တေမီးတၢင်းသိူဝ်း ႁႃႉ ယိၼ်းၸူမ်းၶွပ်ႈၸႂ် ယိၼ်းၸူမ်းၶွပ်ႈၸႂ် ၶွပ်ႈၸႂ်ၵူၺ်းႁႃႉ ၶွပ်ႈၸႂ်ၵူၺ်းၵေႃႈ ယိၼ်းၸူမ်းၶွပ်ႈၸႂ်ၵူၺ်း မီးယူႇထႅင်ႈဢႃႈ ႁႃႉ ယူႇထႅင်ႈႁႃႉ ၼႆၵေႃႈ ၼႆၵေႃႈ ၶဝ်ၵေႃႈဝႃႈၵၼ် တိုၼ်းမႃးထႅင်ႈၼႆဝႃႈ ၼႆႉ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ဝၼ်းၵေႃႉႁၵ်ႉၶႃႈၼေႃႈ။ ႁဝ်းတေမီးမွၵ်ႇတႃႇတေတွၼ်ႈၼႃႇ မိူဝ်ႈၼႆႉလႄႈ။ မီးပီႈၶဝ်သိုဝ်ႉမႃးပၼ် ၶွင်ၽၢၵ်ႇဝၼ်းၵေႃႉႁၵ်ႉၶဝ်ၼႆႉ မီးဝၼ်းၵေႃႉႁၵ်ႉၵေႃႈ ႁၵ်ႉၵၼ်ၵူႈဝၼ်း ၵူႈဝၼ်းၶႃႈ။ မႂ်ႇသုင်ၶႃႈ။ ဢေႃႈ ၼႆၶႃႈၼေႃႈ ယွၼ်းၸူပ်းၶလိပ်ႉၵွၼ်ႇၶႃႈ။ မႂ်ႇသုင်ၶႃႈ။